ယဝ်ႉ မႂ်ႇသုင်ၶႃႈ ၸႃႇတႃႉၶႃႈ ဝႅတ်ႉပွတ်း ၵဵမ်းဢႄႇရႅၼ်ႇလိင်းၶႃႈ မႃးမၢင်ႇမႃးၵွၼ်းထႅင်ႈ ထႅင်ႈတူဝ်ၼိုင်ႈ။ တၢင်းသုတ်း ယွၼ်းႁွင်ႉပႆတေႃႇၵွၼ်ႇ။ ဢၢႆႈႁၢၼ်ႉ ပေႉၵူၼ်းၼမ်။ လၢင်ႉငဝ်းၼႆႉ ဢဝ်သႂ်ႇမူတ်းမူတ်း။ ပပ်ႉမူတ်းမူတ်း မီးသင်ပပ်ႉလႆႈၵေႃႈ။ ဢူဝ်ႇၶေႇ ယဝ်ႉ ႁုပ်ႈၶွင်ႈႁႃႉ။ မႃးၸွမ်းဢၢႆႈ ၼွင်ႉပီႈ ၼွင်ႉသၢဝ်ၵူၼ်းလဝ်ႈ ႁူဝ်မၼ်းႁၼ်ၼေႃႈ ၵိုတ်းၵွၼ်ႇလႆႈပဵပ်ႇ ထုင်ႉ တႄႇမႃးလူၺ်ႈယွမ်းၼမ်ၼႆႉ ဢိူဝ်ႈ ท่านใช้อะไรหรือ ทำไมท่านแรงอย่างนี้ เกรดเผา หอมใจ มันเรียนไทยอะ ตุ้ม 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 ၶီႇမႃႉမၢင်ဢဝ်လူး ဢူဝ်းဢူဝ်း မၼ်းဢိမ်ႇပၢႆႁေး ၶီႇမႃႉၵႂႃႇၸႃႉ မၼ်းလဵၼ်ႈၵူၼ်းထႆးဢႃႈ ဢဝ်ၾႆးမိူင်းဢႃႇလၢႆးၵႂႃႇၵိၼ်ထႅင်ႈဢႃႈလႄႈ ပီႈ ဢိုမ်းႁိုဝ်း ဢူၺ်း တိုၵ်ႉၸႂ်ႉထႃႈမႃး မိူင်း ၾႆးမိူင်းဢႃႇလၢႆး ဢမ်ႇပၢႆလႆႈဢႃႈ။ တုမ်ႉ တွင်ႈတဵမ်တဵမ် ၽၼ်းမွႆႇဢိူဝ်ႈ။ ဢူဝ်းဢူဝ်း ဢူဝ်းဢူဝ်း ပႃႈပၼ်ႁူဝ် တေႁႆႈဢဝ်ယူႇ ၼၵ်းၵႃႈယူႇၼင်ႇ ယူႇ ယေး ဢူဝ်းႁူဝ်း ဢိူဝ်ႈ တွင်းပၢၼ်ႇဢီႈၵႃႈပီႈ ယွၼ်းပၢႆႈၵွၼ်ႇယဝ်ႉ။ ဢူဝ်ႈ လႆႈတၢႆယဝ်ႉၼႃႇ လႆႈတၢႆယဝ်ႉၼႃႇ။ ဢူဝ်ႇၶေႇ မႃး တႄႉၵေႃႈ မႃးၼႃႇ ထႅင်ႈၵမ်းဝႆႉ တႄႉၵေႃႈ မၢင်လႃႇ ၵူႈပပ်ႉဝႆႉ ဢိူဝ်ႈ ထႅင်ႈၵမ်းဢႃႈ။ တႄႉၵေႃႈ သူႈသူႈ တႄႉၵေႃႈ သူႈသူႈ ၵေႃႈၼၼ်ႉလႄႈ တႄႉၵေႃႈ ၶႃႈၶႅၼ်ႇယင်းဢႃႈ။ ဢူဝ်ႇၶေႇ ၸူပ်း သုတ်းလႃႈ တတ်းၶလိပ်ႉၼႆႉ ၸူမ်းၵႃႈ တိတ်းတၢမ်းၶလိပ်ႉၼႃႈတႄႉ မၢင်ယၢင်ႇထႅင်ႈ တိတ်းတၢမ်းဝႆႉၶႃႈၼႃႈ။ ၸႂ်ႁႂ်ႈၶႃႈ မၢင်ယၢင်ႇၵေႃႈ ၶွမ်းမႅၼ်ႉဝႆႉလႄႈၼႃႈ ၶွႆႈတူၺ်း။ ဢူဝ်ႇၶေႇ ပၢႆႉပၢႆး จุ๊บ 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 เพื่ออะไรวะ